မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၢင်ၼႄၸိူင်းၽီ ပၼ်ၽီတူၺ်း။ ၶၢဝ်ႇထႅင်ႈႁူဝ်ၼိုင်ႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း တီႈၼႂ်းၵၢတ်ႇ ထူပ်းႁၼ်ႁႅင်းၵၢၼ် ဢၼ်ဢမ်ႇၸွမ်းမၢႆမီႈတင်းၼမ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ မီးၵူၼ်းႁဵတ်းဢသင် ပဵၼ်ၽူႈမီးပုၼ်ႈၽွၼ်း တီႈလုမ်းၾၢႆႇၾႆးၾႃႉႁေၵေႃႈ လူင်းပိုၼ်ႉတီႈ လွၵ်ႇငိုတ်ႈယွၼ်းငိုၼ်း တီႈၵူၼ်းဝၢၼ်ႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႄၸိူင်းၽီ ပၼ်ၽီတူၺ်း။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝတ်ႉမႂ်ႇဢမ်းၽွၼ်း ၸႄႈဝဵင်းသုင်ၼိူၼ်း ၸႄႈတွၼ်ႈၼၶွၼ်းရၢတ်ႉၸသီႇမႃး မိူင်းထႆးၶႃႈ မီးလွင်ႈၸၢင်ႈၵူၼ်းဢၼ်ၼႄၸိူင်းလူင်ၶဝ်ၼႆႉၶႃႈၼႃႇ မႃးၼႄၸိူင်းပၼ်ၽီတူၺ်း ၸွမ်းၼင်ႇလွင်ႈတၢင်းယုမ်ႇယမ်ၼႆၶႃႈဢေႃႈ။ ၼႆႉၵေႃႈ မီးၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၵေႃႉၼိုင်ႈၶႃႈ မိူဝ်ႈဝၼ်းတၢင်းၼႆႉ ၶဝ်ၵေႃႈယၢမ်ႈၵႂႃႇၶဝ်ႈႁူမ်ႈပၢင်လၢင်ႉပႃႇႁဵဝ်ႈသေၵေႃႈ လႆႈတိူင်ႇၵၢဝ်ႇယွၼ်းသူး တီႈၵုမၢၼ်းထွင်းႁႄႉၼႆႉ။ ပေႃးယဝ်ႉၵေႃႈ ၶေႃႈတိူင်ႇၵၢဝ်ႇယွၼ်းသူးၶဝ်ၼၼ်ႉ သမ်ႉပဵၼ်မႃးတႄႉ လႆႈငိုၼ်းႁိမ်းၸမ် 1 လၢၼ်ႉဝၢတ်ႇၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉ ၶဝ်ၼႆႉၵေႃႈ လႆႈပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉၼႃႇၼေႃႈဝႃႈ သင်ၸိူဝ်ႉၼင်ႇဝႃႈ လႆႈၸွမ်းၼင်ႇတီႈဢၼ်တိူင်ႇၵၢဝ်ႇယွၼ်းသူးၼႆႉတႄႉၵေႃႈ တေႁဵတ်းပၼ်ၸိူင်ႉၼၼ်ၸိူင်ႉၼႆႁႄႉၼႆၼၼ်ႉၼႃႇ။ ပေႃးဝႃႈလႆႈမႃးတႄႉၼႆ ၶဝ်ၼႆႉၵေႃႈ လႆႈႁဵတ်းၸွမ်းၼင်ႇတီႈဢၼ်ၶဝ်ပူၼ်ႉဝႆႉ ဢမ်ႇၼၼ်ၵေႃႈ ပၼ်ၶေႃႈၵိၼ်ၵႅၼ်ႇဝႆႉဝႃႈ ၼႄၸိူင်းၽီ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ၸိူင်းၽီၼႆႉၶႃႈၼႃႇ တေၼႄတႃႇ 3 ဝၼ်းၶႃႈ။ လွင်ႈမၼ်းၼႆႉတႄႉၵေႃႈ ၵဝ်ႈလွင်ႈၼႆၶႃႈဢေႃႈ။ ၼိုင်ႈဝၼ်းလႂ်ၼႆႉ သၢမ်လွင်ႈ သၢမ်လွင်ႈၶႃႈၼႃႇ။ တေပဵၼ်ၸိူင်းၽီလၢႆလၢႆၶႃႈ။ လႆႈၸႂ်ႉၸၢႆႇငိုၼ်းတိုၼ်းၼႆႉ ၼိုင်ႈဝၼ်းလႂ်ၵေႃႈ တူၵ်းယူႇမွၵ်ႈ 12,000 ဝၢတ်ႇ လႆႈၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၸိူင်းဢၼ်ဢဝ်မႃးၼႄၼႆႉၵေႃႈ ပဵၼ်ၸိူင်းထႆး ပဵၼ်ၸိူင်းၽီ ၼင်ၽီ ဢၼ်ပိူၼ်ႈဝႃႈၼၼ်ႉၼႃႇ ဝႃႈၵူႈၵေႃႉ ဢဝ်ၼင်ၽီမႃးပၼ်ၽီတူၺ်း ၸိူင်ႉၼႆၼႃႇ ၵူႈၵေႃႉ။ ဢၼ်ၼႆႉၵေႃႈ ပဵၼ်လွင်ႈတီႈပႅၵ်ႇၼႃႈပႅၵ်ႇတႃ ပႅၵ်ႇတႃတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼေႃႈ။ မီးယဝ်ႉၵေႃႈ မီးၵူၼ်းဝၢၼ်ႈၶဝ်မႃးၶဝ်ႈႁူမ်ႈယူႇတင်းၼမ် ႁဵတ်းၼႆဢေႃႈ။ ၸိူဝ်းဢၼ်မီးလွင်ႈတၢင်းယုမ်ႇယမ်လႄႈ ၸိူဝ်းဢၼ်ၶႂ်ႈၸၢမ်းၵၢမ်ႇဝႃႈသင်ဝႃႈ ၸိူဝ်းၼႆႉ ပိူၼ်ႈၵေႃႈ ပၵ်းတႃတူၺ်းမၢႆတီႈၼႂ်းပၢင်ၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ် 1 လၢၼ်ႉဝၢတ်ႇဝႃႈ ပေႃးယဝ်ႉၵေႃႈ ဝူၺ်ႇဝႃႈ ၵုသူဝ်ႇပၼ်ဝိၺိၺ်ႇၶွၼ်ငဝ်း 800 ဝိၺိၺ်ႇဝႃႈ ဢၼ်ၸတ်းႁဵတ်းပၢင်ၼႆႉသမ်ႉ ဝၼ်းထီႉ 1 တေႃႇထိုင်ဝၼ်းထီႉ 3 လိူၼ်ထူၼ်ႈ 5။ ပေႃးယဝ်ႉၵေႃႈ ဢၼ်ၸိူင်းၶဝ်ၼႆႉသမ်ႉၼႆႉ တေၼႄတႃႇ 3 ဝၼ်း ၵဝ်ႈလိူင်ႈ ႁဵတ်းၼႆၼေႃႈ။ ၵူၼ်းဝၢၼ်ႈၶဝ်ၵေႃႈ တေဢဝ်ၵႂႃႇၸၢမ်းၵၢမ်ႇသိုပ်ႇၵႂႃႇဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၶၢဝ်ႇသၢႆမွၵ်ႇၶမ်း ဝူၼ်ႉဝူၼ်ႉၼႂ်းၸႂ်ၶႃႈၼႃႇ။ ၵူၼ်းတီႈဢၼ်ပိူၼ်ႈၵႂႃႇတူၺ်းၸိူင်း ပိူၼ်ႈတေႁိုဝ်ၼႃႇ သမ်ႉဝႃႈၵႂႃႇတူၺ်းၸိူင်းၽီ သမ်ႉဝႃႈပိုတ်ႇၸိူင်း ပၼ်ၽီတူၺ်းၼႆၼေႃႈ။ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးၶႃႈၼေႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်လွင်ႈတၢင်းယုမ်ႇယမ်ၼၼ်ႉၼႃႇၼႄႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း တီႈၼႂ်းၵၢတ်ႇ ႁူပ်ႉထူပ်းႁၼ်ႁႅင်းၵၢၼ်တင်းၼမ်ၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇၶႃႈ လႆႈႁူမ်ႈၵၼ်ႁေၵေႃႈ ၵူတ်ႇထတ်းလွင်ႈႁဵတ်းၵၢၼ်ၶွင်ႁႅင်းၵၢၼ်ယၢၼ်မိူင်း တီႈၵၢတ်ႇၵဝ်ႇမိၼ်းပူႇရီႇၶႃႈ မိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ ပေႃးဝႃႈလူင်းၵႂႃႇၵူတ်ႇထတ်းယဝ်ႉၼႆၵေႃႈ ႁူပ်ႉထူပ်းႁၼ်ပိုၼ်ႉတီႈဢၼ်ၶၢႆၵုၼ်ႇၵႃႉတၢင်းၶၢႆတင်းမူတ်းၼႆႉ တေမီးယူႇ 45 လၢၼ်ႉ 45 တီႈၼၼ်ႉၼႃႇၼေႃႈ။ ႁူပ်ႉထူပ်းႁၼ်ပေႃႈလဵင်ႉၼၢႆးၸၢင်ႈ ဢၼ်ဢမ်ႇၸွမ်းမၢႆမီႈၼႆႉ ႁႃႈၵေႃႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁႅင်းၵၢၼ်ယၢၼ်မိူင်း ႁူၵ်းၵေႃႉၶႃႈ။ ႁႅင်းၵၢၼ်ယၢၼ်မိူင်း တႃႇသွင်ၵေႃႉၼၼ်ႉ ပဵၼ်ၶႅမ်ႇပူဝ်းတီးယႃးၶႃႈ လႄႈ ၵူၼ်းမိူင်းႁူမ်ႈတုမ်သမ်ႉ သၢမ်ၵေႃႉၼႆဢေႃႈ။ ၸိူဝ်းၶဝ်တႄႉၵေႃႈ ႁဵတ်းၽိတ်းဝႃႈလူၺ်ႈလွင်ႈ ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် လႄႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် တႃႇၵေႃႉၼိုင်ႈၼၼ်ႉ မီးတၢင်းၽိတ်းပဵၼ်ႁႅင်းၵၢၼ် ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း။ ပေႃးယဝ်ႉၵေႃႈ ၸိုဝ်ႈပေႃႈလဵင်ႉၼၢႆးၸၢင်ႈ တီႈႁဵတ်းၵၢၼ်ဢၼ်တႅမ်ႈဝႆႉတီႈၼႂ်းဝတ်းဝႂ်လႄႈ တီႈဢၼ်ႁဵတ်းၵၢၼ်ၼၼ်ႉ ဢမ်ႇၸႂ်ႈတီႈလဵဝ်ၵၼ်ၼႆၶႃႈၼေႃႈ။ ဢၼ်ႁဝ်းၵႆႉႁွင်ႉၵၼ်ဝႃႈ ၽိတ်းပေႃႈလဵင်ႉၼၢႆးၸၢင်ႈလႄႈ တီႈႁဵတ်းၵၢၼ် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပေႃႈလဵင်ႉၼၢႆးၸၢင်ႈႁႃႈၵေႃႉၼၼ်ႉသမ်ႉၼႆ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ႁပ်ႉၵူၼ်းဢမ်ႇမီးဝတ်းဝႂ်မႃးႁဵတ်းၵၢၼ် လႄႈ ပၼ်ႁႅင်းၵၢၼ်ႁဵတ်းၵၢၼ် ဢၼ်ႁႅင်းၵၢၼ်ဢမ်ႇမီးသုၼ်ႇလႆႈႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇႁူင်းပလိၵ်ႈႁေၵေႃႈ ၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉၵေႃႈ လႆႈသပ်းလႅင်းၼႄပၼ်ပႃး လွင်ႈပၵ်းပိူင်မၢႆမီႈၼၼ်ႉၼႃႇၼေႃႈ ဝႃႈႁႂ်ႈတိုဝ်းၵမ်ႁဵတ်းၸွမ်း ပေႃးဝႃႈတေၸၢင်ႈႁႅင်းၵၢၼ်ၼႆၵေႃႈ ႁႂ်ႈႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၼင်ႇႁိုဝ်တေဢမ်ႇ ဢမ်ႇလူဝ်ႇလႆႈၵူဝ်လႆႈႁႄ ဢမ်ႇလူဝ်ႇၵူဝ်ဢဝ်ၺႃး ဢဝ်တၢင်းၽိတ်း ဝႃႈသင်ဝႃႈၸိူင်ႉၼႆယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈႁႅင်းၵၢၼ် တေႃႇထိုင်မိူဝ်ႈလဵဝ်ၼႆႉ ပိူၼ်ႈၵေႃႈတိုၵ်ႉမီးလွင်ႈၶဵင်ႈၶႅင်ထတ်းယူႇၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇႁႅင်းၵၢၼ်တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မိူဝ်ႈလဵဝ်ၼႆႉၼႃႇ မီးၵူၼ်းႁဵတ်းဢသင် ပဵၼ်ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်ၾၢႆႇၾႆးၾႃႉ ႁေၵေႃႈ ၶဝ်ႈမႃးတီႈၼႂ်းမူႇဝၢၼ်ႈၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ဢွၵ်ႇမႃးပၼ်ၾၢင်ႉတိုၼ်းထိုင်ပၼ် ပေႃႈထဝ်ႈမႄႈၵႄႇ မႄႈဝၢၼ်ႈ ဢမ်ႇၼၼ်ၵေႃႈ ၵူၼ်းဢၼ်ယူႇဝႆႉတီႈၼႂ်းႁေႃႁိူၼ်း ႁင်းၵူၺ်းၵေႃႉလဵဝ်ၼႆၶႃႈ ႁႂ်ႈလႆႈသတိ ၶၢဝ်းၶိဝ်းၼႆႉ မၼ်းတေမီးၵူၼ်းႁဵတ်းဢသင်ဝႃႈ ပဵၼ်ၵူၼ်းႁဵတ်းၵၢၼ်ၾၢႆႇၾႆးၾႃႉဝႃႈ မႃးလွၵ်ႇငိုတ်ႈၼေႃႈ ဝႃႈ ႁဝ်းတေတတ်းၾႆးသူ ၾႆးသူမီးလွင်ႈၶွင်ႉၶမ်ၸိူင်ႉၼၼ်ၸိူင်ႉၼႆ ႁဵတ်းၼႆ ၶဝ်ၵေႃႈတေၼုင်ႈသိူဝ်ႈၽႃႈသိူဝ်ႈၶူဝ်း မိူၼ်ၸိူင်ႉၽူႈမီးပုၼ်ႈၽွၼ်းႁူင်းၾႆးၾႃႉၼၼ်ႉယဝ်ႉဝႃႈ ၶဝ်တေမႃးတွႆႇၽၵ်းတူႁေၵေႃႈ ယွၼ်းၵဵပ်းငိုၼ်းၵႃႈၾႆးဝႃႈ ၵႃႈၼၼ်ႉၵႃႈၼႆႉဝႃႈ ၶဝ်မေႃလၢတ်ႈၼႃႇၼႆဝႃႈၼႃႇ လၢတ်ႈၵႂႃႇလၢတ်ႈမႃးဝႃႈ သင်ဝႃႈႁဵတ်းၸိူင်ႉၼႆ ပေႃးဝႃႈဢမ်ႇၸၢႆႇပၼ်ငိုၼ်းၶဝ်ၼႆၵေႃႈ တေတတ်းၾႆးၾႃႉဝႃႈ တေယုၵ်ႉမီးတိူဝ်ႇၵႂႃႇဝႃႈ တေမီးလွင်ႈၶွင်ႉၶမ်ၸိူင်ႉၼႆဝႃႈ ၸိူင်ႉၼၼ်ဝႃႈ ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈ ယွၼ်းႁႂ်ႈၾၢင်ႉသတိႁဵတ်းၼႆၶႃႈၼႃႇ။ သင်ႁူပ်ႉထူပ်းႁၼ်ၵူၼ်းၸိူင်ႉၼၼ် ဢၼ်တီႈဝႃႈမႃးၼႆႉၼႆ ႁႂ်ႈႁဝ်းၶႃႈဝႆႉၸႂ်ၵတ်းၸႂ်ယဵၼ်ႁေ တင်ႈသတိ ယႃႇပေယုမ်ႇငၢႆႈငၢႆႈႁဵတ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၾၢႆႇၾႆးၾႃႉၶဝ်ၼၼ်ႉၼႆ တေဢမ်ႇမီးပိူင်ႁႂ်ႈၽူႈမီးပုၼ်ႈၽွၼ်းၶဝ်ၵႂႃႇႁွင်ႉၵဵပ်းၵႃႈၾႆး ထိုင်တီႈႁိူၼ်းတီႈယေး ထိုင်တီႈႁိူၼ်းတီႈယေးၼၼ်ႉၼႃႇၼႆ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၸၢင်ႈလႆႈႁပ်ႉႁူႉႁေၵေႃႈ သတိၵၼ်ယႂ်ႇၼမ်သေၵမ်း။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CIMB ဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈလီၵူဝ်လီၵၢၵ်ႇၼႃႇၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၵူၼ်းယွၵ်ႇၵူၼ်းလႅၼ် ၵူၼ်းၵဝ်း ဢၼ်ဝႃႈၼႆႉ မၼ်းၵေႃႈမီးလၢႆၸိူဝ်ႉလၢႆပိူင် လၢႆၸိူဝ်ႉလၢႆမဵဝ်းၼႆၶႃႈၼေႃႈ။ ၵေႃႈႁႂ်ႈလႆႈသတိၵၼ်ၼမ်ၼမ်သေၵမ်း၊ ၵႆၽေးၵေႃႈ ႁႂ်ႈလႆႈၸၢင်ႈဝႆႉၽေးဝႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။